မႂ်ႇသုင် ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႆႉၶႃႈ ႁဵၼ်းၽႃႇသႃႇထႆးယႂ်ႇၼႆႉၶႃႈၼေႃႈ ၼႂ်းတွၼ်ႈတီႈ 71 ၼႆႉၶႃႈ။ ဢေႃႈၶႃႈ ႁဝ်းမႃးတူၺ်းၼႆႉၵေႃႈ ဢွၼ်တၢင်းဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ၵဵဝ်ႇၵပ်းလူၺ်ႈတူဝ်သဵင် တိုတ်ႉသွင် ဝႃႉတၢင်ႇ တႃႉၽႅတ်ႈ ၼႆႉၶႃႈၼေႃႈ။ ၵေႃႈပဵၼ်တူဝ်သဵင် ဢႃႉ တိုတ်ႉသွင် တၢင်ႇ တႃႉၽႅတ်ႈ ၼႆႉၶႃႈ။ ၵေႃႈမိူၼ်တူဝ်သဵင်ၼႆႉၶႃႈၼေႃႈ ဢိူတ်ႇ ၼႆႉၶႃႈ သဵင်မၼ်းပဵၼ်ၼႆၶႃႈ။ ဢႃႉ တိုတ်ႉသွင် တၢင်ႇ တႃႉၽႅတ်ႈ ဢိူတ်ႇ ၼႆႉၶႃႈၼေႃႈ။ ဢႃႉ တိုတ်ႉသွင် တၢင်ႇ တႃႉၽႅတ်ႈ ယၵ်း ဢိူတ်ႇ ၼႆႉၶႃႈ။ တူဝ်သဵင်ပဝ်ႇ ယဝ်ႉၵေႃႈ တူဝ်သဵင်ယၵ်းၼႆႉ မိူၼ်ၵၼ်ၶႃႈၼေႃႈ။ ယၵ်း ဢိူတ်ႇ ၼႆႉၶႃႈ။ ဢႃႉ တိုတ်ႉသွင် တၢင်ႇ တႃႉၽႅတ်ႈ ယၵ်း ဢိူတ်ႇ ၼႆႉၶႃႈ။ ဢႃႉ တိုတ်ႉသွင် တၢင်ႇ တႃႉၽႅတ်ႈ ယၵ်းၸမ်ႈ ဢိူတ်ႈ ၼႆႉၶႃႈၼေႃႈ။ ယၵ်း ဢိူတ်ႇ ယၵ်းၸမ်ႈ ဢိူတ်ႈ ၼႆႉၶႃႈ။ ဢႃႉ တိုတ်ႉသွင် တၢင်ႇ တႃႉၽႅတ်ႈ ၸမ်ႈၼႃႈ ဢိူတ်း ၼႆႉၶႃႈၼေႃႈ။ ဢႃႉ တိုတ်ႉသွင် တၢင်ႇ တႃႉၽႅတ်ႈ ၸမ်ႈၼႃႈ ဢိူတ်း ၼႆႉၶႃႈ။ ဢႃႉ တိုတ်ႉသွင် တၢင်ႇ တႃႉၽႅတ်ႈ ၸမ်ႈတႂ်ႈ ဢိူတ်ႉ ၼႆႉၶႃႈၼေႃႈ။ ၸမ်ႈတႂ်ႈ ဢိူတ်ႉ ၼႆႉၶႃႈ။ ဢေႃႈၶႃႈ ၵေႃႈပဵၼ်တူဝ်သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈၶႃႈၼေႃႈ။ ၵူၺ်းၵႃႈဝႃႈ တူဝ်သဵင်ယၵ်းၶိုၼ်ႈၼႆႉ ဢမ်ႇလႆႈဢဝ်မႃးသွၼ်ပၼ်ၼႆႉၶႃႈ။ တူဝ်သဵင်ပဝ်ႇ ယဝ်ႉၵေႃႈ ယၵ်းၼႆႉ ဢွၵ်ႇသဵင်မိူၼ်ၵၼ်ၼႆႉၶႃႈၼေႃႈ။ ယၵ်း ဢိူတ်ႇ ယၵ်းၸမ်ႈ ဢိူတ်ႈ ၸမ်ႈၼႃႈ ဢိူတ်း ၸမ်ႈတႂ်ႈ ဢိူတ်ႉ ၼႆႉၶႃႈ။ ဢေႃႈၶႃႈ ႁဝ်းမႃးတူၺ်းၼႂ်းတွၼ်ႈသွၼ်တီႈ 71 ၼႆႉၶႃႈၼေႃႈ ဝႃႈတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင်ၽွင်ႈၼႆႉၶႃႈ။ ႁႃႉ တိုတ်ႉသွင် တၢင်ႇ တႃႉၽႅတ်ႈ ယၵ်းၸမ်ႈ ႁိူတ်ႈ ၼႆႉၶႃႈၼေႃႈ။ ၶႃႉ တိုတ်ႉသွင် ပႃႉၽႅတ်ႈ ၸမ်ႈၼႃႈ ၶူပ်း ၼႆႉၶႃႈ။ ဢၢၼ်ႇဝႃႈ ႁိူတ်ႈၶူပ်း ၼႆႉၶႃႈၼေႃႈ။ ႁႃႉ တိုတ်ႉသွင် ဝႃႉတၢင်ႇ တႃႉၽႅတ်ႈ ယၵ်းၸမ်ႈ ႁိူတ်ႈ ၼႆႉၶႃႈ။ ႁိူတ်ႈၶူပ်း ၼႆႉၶႃႈၼေႃႈ။ ႁိူတ်ႈၶူပ်း တူဝ်ၼႆႉၵေႃႈ မီးတီႈပွင်ႇဝႃႈပဵၼ် เลือดกัด ၼႆႉၶႃႈၼေႃႈ။ ပဵၼ်တူဝ်ၼႆႉၶႃႈၼေႃႈ ပဵၼ်ႁိူတ်ႈၼၼ်ႉၶႃႈၼေႃႈ ပဵၼ်တူဝ်ႁိူတ်ႈတူဝ်ၼႆႉၶႃႈ။ ပိူၼ်ႈဝႃႈ ႁိူတ်ႈၶူပ်း ၼႆႉၶႃႈၼေႃႈ။ ၵႃႉ တၢင်ႇ ၼႃႉၽႅတ်ႈ ၵိၼ် ၼႆႉၶႃႈ။ လႃႉ တိုတ်ႉသွင် ဝႃႉတၢင်ႇ တႃႉၽႅတ်ႈ ယၵ်းၸမ်ႈ လိူတ်ႈ ၼႆႉၶႃႈၼေႃႈ။ ၵိၼ်လိူတ်ႈ ၼႆႉၶႃႈ။ ၵိၼ်လိူတ်ႈ တူဝ်ၼႆႉၵေႃႈ ပွင်ႇဝႃႈ กินเลือด ၼႆႉၶႃႈၼေႃႈ။ กินเลือด ၼႆႉၶႃႈ။ กินเลือด ၼႆႉၶႃႈၼေႃႈ။ ၵိၼ်လိူတ်ႈ ၼႆႉၶႃႈ။ ဝႃႉ ၼႃႉၽႅတ်ႈ ၸမ်ႈၼႃႈ ဝၼ်း ၼႆႉၶႃႈၼေႃႈ။ ဝႃႉ ၼႃႉၽႅတ်ႈ ၸမ်ႈၼႃႈ ဝၼ်း ၼႆႉၶႃႈ။ ၵႃႉ တိုတ်ႉသွင် ဝႃႉတၢင်ႇ တႃႉၽႅတ်ႈ ယၵ်း ၵိူတ်ႇ ၼႆႉၶႃႈၼေႃႈ။ ဢၢၼ်ႇဝႃႈ ဝၼ်းၵိူတ်ႇ ၼႆႉၶႃႈ။ ဝၼ်းၵိူတ်ႇ တူဝ်ၼႆႉၵေႃႈ ပွင်ႇဝႃႈ วันเกิด ၼႆ မိူၼ်ၵၼ်ၶႃႈၼေႃႈ။ ၼႃႉ မႃႉၽႅတ်ႈ ၸမ်ႈတႂ်ႈ ၼမ်ႉ ၼႆႉၶႃႈ။ ၼႃႉ မႃႉၽႅတ်ႈ ၸမ်ႈတႂ်ႈ ၼမ်ႉ ၼႆႉၶႃႈ။ လႃႉ တိုတ်ႉသွင် တၢင်ႇ တႃႉၽႅတ်ႈ ယၵ်း လိူတ်ႇ ၼႆႉၶႃႈၼေႃႈ။ လႃႉ တိုတ်ႉသွင် ဝႃႉတၢင်ႇ တႃႉၽႅတ်ႈ ယၵ်း လိူတ်ႇ ၼႆႉၶႃႈ။ ၼမ်ႉလိူတ်ႇ ၼႆႉၶႃႈၼေႃႈ။ ၵေႃႈ ၼမ်ႉလိူတ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ น้ำเดือด ၼႆႉၶႃႈၼေႃႈ ၼႆႉၶႃႈ။ ၽႃႉ တိုတ်ႉသွင် ၼႃႉၽႅတ်ႈ ၽူၼ် ၼႆႉၶႃႈ။ ႁႃႉ တိုတ်ႉသွင် ဝႃႉတၢင်ႇ တႃႉၽႅတ်ႈ ယၵ်း ႁိူတ်ႇ ၼႆႉၶႃႈ။ ၽူၼ်ႁိူတ်ႇ ၼႆႉၶႃႈၼေႃႈ။ တွၼ်ႈတႃႇၵမ်းဝႃႈ ႁိူတ်ႇ တူဝ်ၼႆႉၼႆ မၼ်းတေၸႂ်ႉတွၼ်ႈတႃႇၽူၼ်ၶႃႈၼေႃႈ။ ၸိူင်ႉၼင်ႇဝႃႈ ฝนหยุดตก ၼၼ်ႉၶႃႈၼေႃႈ။ ฝนหยุดตก ၼႆ ပွင်ႇဝႃႈ ၽူၼ်ႁိူတ်ႇ ၽူၼ်ယင်ႉ ၼႆၵေႃႈလႆႈ ၽူၼ်ဢမ်ႇတူၵ်းယဝ်ႉ ၼႆၶႃႈၼေႃႈ။ ႁႃႉ တိုတ်ႉသွင် တၢင်ႇ တႃႉၽႅတ်ႈ ယၵ်းၸမ်ႈ ႁိူတ်ႈ။ ၶႃႉ တိုတ်ႉသွင် ပႃႉၽႅတ်ႈ ၸမ်ႈၼႃႈ ၶူပ်း။ ၼႃႉ ၵႆႇၶိုၼ်း ၸမ်ႈတႂ်ႈ ၼႆႉ။ ဢႃႉ မႃႉၽႅတ်ႈ ဢမ်ႇ ယၵ်း ဢမ်ႇ။ လႃႉ တၢင်ႇၶၢတ်ႈၵႅၼ်ႇ လီ ၼႆၶႃႈၼေႃႈ။ ႁိူတ်ႈၶူပ်းၼႆႉ ဢမ်ႇလီ ၼႆၶႃႈ။ ႁိူတ်ႈ တူဝ်ၼႆႉၵေႃႈ ပွင်ႇဝႃႈပဵၼ် เลือด ၼႆၶႃႈၼေႃႈ။ ၵေႃႈမၼ်းပဵၼ်ႁိူတ်ႈၼၼ်ႉၶႃႈၼေႃႈ ႁိူတ်ႈၶူပ်း ၼႆၶႃႈ။ ၶူပ်းၵေႃႈ ပွင်ႇဝႃႈ กัด ၼႆၶႃႈၼေႃႈ။ ၼႆႉ ဢမ်ႇလီ ပွင်ႇဝႃႈ นี้ไม่ดี ၼႆၶႃႈၼေႃႈ။ ဢမ်ႇလီၵေႃႈ ပွင်ႇဝႃႈ ไม่ดี ၼႆၶႃႈ။ ပႃႉ ဢေတၢင်ႇ ၼႃႉၽႅတ်ႈ ပဵၼ်။ ဝႃႉ ဢႃပွတ်း ၼႃႉၽႅတ်ႈ ဝၢၼ် ယၵ်းၸမ်ႈ ဝၢၼ်ႈ ၼႆၶႃႈၼေႃႈ။ ပဵၼ်ဝၢၼ်ႈ ၼႆၶႃႈ။ ၵႃႉ တိုတ်ႉသွင် တၢင်ႇ တႃႉၽႅတ်ႈ ယၵ်း ၵိူတ်ႇ ၼႆၶႃႈ။ မႃႉ တိုတ်ႉသွင် ဝႃႉတၢင်ႇ ငႃႉၽႅတ်ႈ ၸမ်ႈၼႃႈ မိူင်း။ ၼႃႉ ဝႃႉႁွႆႈ ၼႃႉၽႅတ်ႈ ၸမ်ႈၼႃႈ ၼွၼ်း ၼႆၶႃႈၼေႃႈ။ ဢၢၼ်ႇဝႃႈ ပဵၼ်ဝၢၼ်ႈၵိူတ်ႇမိူင်းၼွၼ်း ၼႆၶႃႈ။ ပဵၼ်ဝၢၼ်ႈၵိူတ်ႇမိူင်းၼွၼ်း တူဝ်ၼႆႉၵေႃႈ ပေႃးမႃးတူၺ်းၼႆ ပဵၼ် တူဝ်ၼႆႉ ပွင်ႇဝႃႈ เป็น ၼႆၶႃႈၼေႃႈ။ ဝၢၼ်ႈၵိူတ်ႇ ၼႆၵေႃႈ ပွင်ႇဝႃႈပဵၼ် บ้านเกิด ၼႆၶႃႈၼေႃႈ။ မိူင်းၼွၼ်း ၼႆႉ ပွင်ႇဝႃႈ เมืองนอน တီႈႁဝ်းၵိူတ်ႇ တီႈႁဝ်းယူႇ တီႈႁဝ်းယႂ်ႇမႃး ၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်းဢိူဝ်ႈၼၼ်ႉ ၼႆၶႃႈၼေႃႈ။ ၼႃႉ တိုတ်ႉသွင် ဝႃႉတၢင်ႇ ၼႃႉတိုတ်ႉသွင်၊ တၢင်ႇ ဝႃႉၽႅတ်ႈ ၼိူဝ် ၸမ်ႈတႂ်ႈ ၼိူဝ်ႉ၊ လႃႉ တိုတ်ႉသွင် တၢင်ႇ တႃႉၽႅတ်ႈ ယၵ်းၸမ်ႈ လိူတ်ႈ၊ ၶႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ ၶိူဝ် ၸမ်ႈၼႃႈ ၶိူဝ်း၊ ၵႃႉ တိုတ်ႉသွင် ၼႃႉၽႅတ်ႈ ၸမ်ႈၼႃႈ ၵူၼ်း၊ ႁႃႉ ဝႃႉၽႅတ်ႈ ႁဝ် ၸမ်ႈၼႃႈ ႁဝ်း ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၼိူဝ်ႉလိူတ်ႈၶိူဝ်းၵူၼ်းႁဝ်း ၼႆၶႃႈ။ ၼိူဝ်ႉလိူတ်ႈၵေႃႈ ပွင်ႇဝႃႈ เนื้อเลือด ၶႃႈၼေႃႈ။ ၶိူဝ်းၵူၼ်း ပွင်ႇဝႃႈ เชื้อชาติ ၼႆၵေႃႈလႆႈ เชื้อชาติ ၸိူင်ႉဝႃႈ ၶိူဝ်းၵူၼ်းၵေႃႈ ၵူၼ်းၶႄႇ ၵူၼ်းထႆး ၵူၼ်းမၢၼ်ႈ ၵူၼ်းတႆး ၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ၶိူဝ်းၵူၼ်း ၼႆၶႃႈ။ ၵေႃႈ ႁဝ်း တူဝ်ၼႆႉ ပွင်ႇဝႃႈ เรา ၼႆၵေႃႈလႆႈၶႃႈၼေႃႈ။ ၼိူဝ်ႉလိူတ်ႈၶိူဝ်းၵူၼ်းႁဝ်း ၼႆၶႃႈ။ မႃႉ ၼႃႉၽႅတ်ႈ မၼ် ၸမ်ႈၼႃႈ မၼ်း ၼႆၶႃႈၼေႃႈ။ ဢႃႉ မႃႉၽႅတ်ႈ ဢမ် ယၵ်း ဢမ်ႇ၊ ၸႃႉ ၵၢင်းၵိင်း ၸႂ် ယၵ်းၸမ်ႈ ၸႂ်ႈ၊ မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ မႃႉ တိုတ်ႉသွင် တၢင်ႇ တႃႉၽႅတ်ႈ ယၵ်း မိူတ်ႇ ၼႆၶႃႈ။ မၼ်းဢမ်ႇၸႂ်ႈမႆႉမိူတ်ႇ ၼႆၶႃႈၼေႃႈ။ မၼ်းဢမ်ႇၸႂ်ႈမႆႉမိူတ်ႇ ၼႆၶႃႈ။ မၼ်းဢမ်ႇ တူဝ်ၼႆႉ ပွင်ႇဝႃႈ มันไม่ ၼႆၶႃႈၼေႃႈ။ ဢမ်ႇ တူဝ်ၼႆႉ ပွင်ႇဝႃႈ ไม่ ၼႆၶႃႈၼေႃႈ။ မၼ်းၵေႃႈ ပွင်ႇဝႃႈ มันไม่ใช่ ၼႆၶႃႈၼေႃႈ။ ဢမ်ႇၸႂ်ႈ ပွင်ႇဝႃႈ ใช่ ၼႆၶႃႈ။ မႆႉမိူတ်ႇ တူဝ်ၼႆႉ ပွင်ႇဝႃႈ ပဵၼ်ၸိုဝ်ႈမႆႉမဵဝ်းၼိုင်ႈ ၼႆၶႃႈၼေႃႈ။ ပဵၼ်ၸိုဝ်ႈမႆႉမဵဝ်းၼိုင်ႈ ၼႆၶႃႈ။ သႃႉ တိုတ်ႉသွင် သူ၊ ၵႃႉ တိုတ်ႉသွင် တၢင်ႇ တႃႉၽႅတ်ႈ ယၵ်း ၵိူတ်ႇ၊ မႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ မိူဝ် ယၵ်းၸမ်ႈ မိူဝ်ႈ၊ ပႃႉ တၢင်ႇၶၢတ်ႈၵၼ် ပီ ၼႆၶႃႈၼေႃႈ။ လႃႉ ၵၢင်းၵိင်း လႂ် ၼႆၶႃႈ။ လႃႉ ၵၢင်းၵိင်း လႂ် ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ သူၵိူတ်ႇမိူဝ်ႈပီလႂ် ၼႆၶႃႈ။ ၵူၺ်းၵႃႈ တွၼ်ႈတႃႇၵႂၢမ်းဝႃႈ ပီ တူဝ်ၼႆႉၶႃႈၼေႃႈ မၢင်ၵေႃႉၵေႃႈ သႂ်ႇတူဝ် ပိူၼ်ႈႁွင်ႉဝႃႈ တူဝ်ယၵ်းၶိုၼ်ႈမၼ်းၼၼ်ႉၶႃႈၼေႃႈ။ ယၵ်းၶိုၼ်ႈႁဵတ်းၼႆၶႃႈ။ ၵူၺ်းၵႃႈ ဢၼ်ၼႆႉ ပိူၼ်ႈဢမ်ႇလႆႈသႂ်ႇမႃးၸွမ်း ၼႆၶႃႈၼေႃႈ။ ၵေႃႈ ႁဝ်းယၢမ်ႈၸႂ်ႉမႃးၵေႃႈ ပႃႉ တၢင်ႇၶၢတ်ႈၵၼ် ပီ ႁဵတ်းၼႆၶႃႈၼေႃႈ။ သူၵိူတ်ႇမိူဝ်ႈပီလႂ် ၼႆၶႃႈ။ သူ တူဝ်ၼႆႉ ပွင်ႇဝႃႈ คุณ ၼႆၶႃႈၼေႃႈ။ คุณ ၼႆၶႃႈ။ ၵိူတ်ႇ တူဝ်ၼႆႉ ပွင်ႇဝႃႈ เกิด မိူၼ်ၵၼ်ၶႃႈၼေႃႈ။ မိူဝ်ႈၵေႃႈ ပွင်ႇဝႃႈ เมื่อ၊ ပီၵေႃႈ ပွင်ႇဝႃႈ ปี ၼႆၶႃႈၼႃႇ။ လႂ်ၵေႃႈ ပွင်ႇဝႃႈ คุณเกิดเมื่อปีไหน ၼႆၵေႃႈလႆႈၶႃႈၼေႃႈ။ မၼ်းၵေႃႈ พ.ศ. လႂ် ၼႆၵေႃႈလႆႈၶႃႈၼေႃႈ။ သူၵိူတ်ႇမိူဝ်ႈပီလႂ် ၼႆၶႃႈ။ ဢဝ်ၶႃႈ ၽိုၵ်းဢၢၼ်ႇၸွမ်းၵၼ်ၶႃႈၼေႃႈ။ ႁိူတ်ႇၶူပ်း ၵိၼ်လိူတ်ႈ ဝၼ်းၵိူတ်ႇ ၼမ်ႉလိူတ်ႈ ၽူၼ်ႁိူတ်ႇ ၼႆၶႃႈ။ ဢၢၼ်ႇၼႂ်းၵႂၢမ်းၼိုင်ႈၶႃႈၼႃႇ ၵေႃႈပဵၼ် ႁိူတ်ႇၶူပ်း ၵိၼ်လိူတ်ႈ ဝၼ်းၵိူတ်ႇ ၼမ်ႉလိူတ်ႈ ၽူၼ်ႁိူတ်ႇ ၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈပဵၼ် ႁိူတ်ႇၶူပ်းၼႆႉဢမ်ႇလီ ပဵၼ်ဝၢၼ်ႈၵိူတ်ႇမိူင်းၼွၼ်း ၼိူဝ်ႉလိူတ်ႈၶိူဝ်းၵူၼ်းႁဝ်း မၼ်းဢမ်ႇၸႂ်ႈမႆႉမိူတ်ႇ သူၵိူတ်ႇမိူဝ်ႈပီလႂ် ၼႆၶႃႈ။ ထႅင်ႈၵႂၢမ်းၼိုင်ႈၶႃႈၼႃႇ ၵေႃႈပဵၼ် ႁိူတ်ႇၶူပ်းၼႆႉဢမ်ႇလီ ပဵၼ်ဝၢၼ်ႈၵိူတ်ႇမိူင်းၼွၼ်း ၼိူဝ်ႉလိူတ်ႈၶိူဝ်းၵူၼ်းႁဝ်း မၼ်းဢမ်ႇၸႂ်ႈမႆႉမိူတ်ႇ သူၵိူတ်ႇမိူဝ်ႈပီလႂ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇတွၼ်ႈသွၼ် ၼႂ်းတွၼ်ႈထီႉ 71 ၼႆၶႃႈ။ ၶွပ်ႈၸႂ်ယိၼ်းၸူမ်း တွၼ်ႈတႃႇပေႃႈပီႈၼွင်ႉၶႃႈ တီႈပၼ်ဢဵၼ်ပၼ်ႁႅင်းမႃးၶႃႈၼေႃႈ။ တွၼ်ႈတႃႇပေႃႈပီႈၼွင်ႉၶႃႈ တီႈၶဝ်ႈမႃးမႂ်ႇ ၵႃႈႁႃမႃးႁၼ် တွၼ်ႈတႃႇဝီႇတီႇဢူဝ်ႇ တွၼ်ႈသွၼ်လွၵ်းလၢႆးၵၢၼ်သွၼ်လိၵ်ႈတႆး ၼႂ်းယူႇထုပ်ႉၼႆႉၵေႃႈ သင်ၸိူဝ်ႉဝႃႈ ႁၼ်ဝႃႈပဵၼ်ၽွၼ်းလီၼႆၵေႃႈ ၶႅၼ်းတေႃႈ ၵူတ်းတိတ်းတၢမ်း ၼႂ်းၵွင်ႈယူႇထုပ်ႉႁဝ်းၶႃႈဝႆႉၶႃႈၼေႃႈ။ တီႈပဵၼ်တႆးဝူဝ်းသျၼ်း တူဝ်ၼႆႉၶႃႈ။ ၵူတ်းတိတ်းတၢမ်း ၵူတ်းသျႄး ၵူတ်းထုၵ်ႇၸႂ်ပၼ်ၶႃႈၼေႃႈ။ ဢေႃႈၶႃႈ ၵေႃႈသင်ၸိူဝ်ႉမီးတၢင်းႁၼ်ထိုင်ၸိူင်ႉၼႆၵေႃႈ ၶွမ်းမႅၼ်ႉမႃးၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်မႂ်ႇသုင်ယိၼ်းၸူမ်းၶႃႈ။